ႁဝ်းတေႁူႉႁၼ် လွင်ႈတၢင်းႁၵ်ႉလႄႈ ယွမ်းႁပ်ႉမၼ်းလႆႈ။ ပၢႆးဝူၼ်ႉသွင်လွင်ႈၼႆႉ မၼ်းမိူၼ်ၵၼ်ၵူၺ်း။ ပေႃးမီးပၢႆးဝူၼ်ႉလီၵေႃႈ ႁဝ်းတေဢမ်ႇၸင်းၽႂ်လႆႈယဝ်ႉ။ ပႅၵ်ႉသမ်ႉဝႃႈ ပိူၼ်ႈႁဵတ်းႁၢႆႉတီႈႁဝ်း ႁဝ်းၵေႃႈတေဢမ်ႇမီးၸႂ်ၸင်းၶဝ်။ ႁဝ်းဢမ်ႇၸင်းၶဝ်ၵူၺ်းဢမ်ႇၵႃး ႁဝ်းယင်းတေလဵပ်ႈႁဵၼ်းတူၺ်းၵူၼ်းၵေႃႉၼၼ်ႉ ဝႃႈမီးဢီႈသင်ႁုတ်ႉမၼ်းဝႆႉၼႂ်းလေႃးၵီႇ။ ပေႃးၽၵ်းတူတၢင်းႁူႉၽုၺ်ႇယဝ်ႉၸိုင် ပုၼ်ႈတႃႇႁဝ်းၼႆႉ တေၵိုတ်းလိူဝ်ဝႆႉတၢင်းဢီးလူဢၼ်လဵဝ်ၵူၺ်းယဝ်ႉ။ တၢင်းဝူၼ်ႉၼႆႉ ၸၢင်ႈပဵၼ်မႃႇယႃႇၽၢမ်းတႃႇၼႂ်းသမႃႇထိႁဝ်း။ ႁႂ်ႈမေႃဢဝ်ပၺ်ႇၺႃႇသေ ထတ်းသၢင်ယူင်းတူၺ်းၵွၼ်ႇ ၸင်ႇတေႁူႉဝႃႈ တၢင်းဝူၼ်ႉၼႆႉ မီးၼႂ်းတူဝ်ၵူၼ်းႁဝ်းၵူႈၵေႃႉ လႄႈ မၼ်းၸၢင်ႈႁဵတ်း